မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉ ႁဝ်းမႃးလၢမ်းတူၺ်း ဢတိၵ်ႈထီႇသၢမ် တူဝ်ဢွၼ်ႇပူႇၸႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉထႅင်ႈၼႆၶႃႈၼေႃႈ။ ပၢတ်ႈဝၼ်းထီႉ 16 လိူၼ်ထီႉ 6 ပီ 2023 ၼႆႉ မိူဝ်ႈပၢတ်ႈပူၼ်ႉမႃးၼႆႉ ပူႇၸႃႇပၼ်ႇတႃႉ ပၼ်ဢတိၵ်ႈမၼ်းမႃးဝႃႈ ၵူၼ်းၵူႈၵေႃႉ ႁၵ်ႉယိူၵ်ႈမိုတ်ႈလူဝ်ႇ ၸိုဝ်ႈသဵင်ပေႃး ၵပ်းၸွတ်ႇမိူင်း ပဵၼ်တီႈဢၼ်မဵဝ်းယူႇသုင်ၼႆၶႃႈၼေႃႈ။ ပိူဝ်ႈဝႃႈ ထီႇဢွၵ်ႇမႃးၼႆႉ သမ်ႉဢွၵ်ႇမႃး 272၊ 272 ၼႆႉ ဢွၵ်ႇမႃးတီႈၸၢၵ်ႈတီႈသဵင်သေၵေႃႈ ၶူဝ်းလုၺ်းၼမ်ၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉ ပူႇၸႃႇပၼ်ႇတႃႉပၼ်မႃး သၢမ်တူဝ် တီႈတၢင်းတႂ်ႈၽၢႆႇၶႂႃၼႆႉ ပဵၼ် 123 ၼႆၶႃႈၼေႃႈ။ ရၢင်းဝၼ်းထီႉ 1 သၢမ်တူဝ်ၼႃႈ သမ်ႉဢွၵ်ႇ 125 ၼႆၶႃႈၼေႃႈ။ ၵႂႃႇၵၼ်ဢိတ်းၵူၺ်းၶႃႈ။ သမ်ႉၼၼ်တႄႉၵေႃႈ တေၺႃးတူဝ်ဢႃမၼ်း မိူၼ်ၸိူင်ႉၼင်ႇပၢတ်ႈပူၼ်ႉပုၼ်ႉယူႇၶႃႈၼေႃႈ။ ၵမ်းၼႆႉ ႁဝ်းမႃးလၢမ်းတူၺ်း ဢတိၵ်ႈထီႇသၢမ်တူဝ် ဢၼ်ပူႇၸႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ ပူႇၸႃႇပၼ်ႇတႃႉ ပၼ်ဢတိၵ်ႈမၼ်းမႃးဝႃႈ သီငဝ်းႁိူဝ်ႈတူင်ႇမူၼ်း ၵူၼ်းၵူႈၵေႃႉၶႂ်ႈလႆႈ ပေႃးဢွၵ်ႇသမ်ႉၶီ ပေႃးမႃးသမ်ႉၸူမ်းၼႆၶႃႈၼေႃႈ။ တူဝ်သၢမ် 172 ၼႆၶႃႈဢေႃႈ။ ဢဝ်ႁဵတ်းတူဝ်ဢေႃး သၢမ်တူဝ် တီႈတၢင်းတႂ်ႈၽၢႆႇၶႂႃၼႆႉ သမ်ႉပၼ်မႃး 640၊ 670၊ 509 ၼႆၶႃႈဢေႃႈ။ ၼႆႉပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈၼေႃႈ။ တီႈတၢင်းတႂ်ႈၽၢႆႇသၢႆႉၼႆႉ သမ်ႉပၼ်သၢမ်တူဝ်ယၼ်မႃးထႅင်ႈ 467၊ 302၊ 123 ၼႆၶႃႈၼေႃႈ။ ၼႆႉၵေႃႈ ပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈဢေႃႈ။ ၵူႈၵေႃႉ ၸၢမ်းဝူၼ်ႉၵၼ်တူၺ်းၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ။ ဢတိၵ်ႈမၼ်းတႄႉၵေႃႈဝႃႈ သီငဝ်းႁိူဝ်ႈတူင်ႇမူၼ်း ၵူၼ်းၵူႈၵေႃႉၶႂ်ႈလႆႈ ပေႃးဢွၵ်ႇသမ်ႉၶီ ပေႃးမႃးသမ်ႉၸူမ်းၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈ တေပဵၼ်ဢီႈသင်ၼႆ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈၼႆၶႃႈၼေႃႈ။ ဢေႃႈၶႃႈ ဢတိၵ်ႈထီႇသၢမ်တူဝ် ဢၼ်ပူႇၸႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉ သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ႁႂ်ႈၵၢမ်ႇလီ တိူဝ်ႉထီႇၵၼ်ၵူႈၵေႃႉသေၵမ်းၶႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။